မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ မိူင်းဢၼ်လီၵူဝ်လႄႈ ၸၢင်ႈပဵၼ်ၽေးလိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ တေမႃးပၢႆးၼႄ ယွၼ်ႉပိူဝ်ႈသင်လႄႈ မိူင်းဢမေႇရိၵၢၼ်ႇၶႃႈၼေႃႈ ႁႄႉႁၢမ်ႈဢမ်ႇပၼ်ၵူၼ်းမိူင်းႁူမ်ႈတုမ် ယွၼ်းဝီႇသႃႇ ၶဝ်ႈမိူင်းၶဝ်ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶႃႈၼေႃႈ မိူင်းတီႈဢၼ်ၸၢင်ႈပဵၼ်ၽေးလိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉၼႆၶႃႈဢေႃႈ။ ၵေႃႈတေမီးယူႇမွၵ်ႈႁႃႈမိူင်းၸိူဝ်းၼႆႉၼႆၶႃႈၼႃႇ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢၼ်ပဵၼ်သၢႆလပ်ႉၵဝ်ႇဢမေႇရိၵၢၼ်ႇၶႃႈၼေႃႈ ၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈတီႈသိုဝ်ႇၶၢဝ်ႇသေၵေႃႈ ပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း ၵူၼ်းဢၼ်ဢႅဝ်ႇလႄႇၼွၵ်ႈဝၢၼ်ႈၼွၵ်ႈမိူင်းၶဝ်ၼၼ်ႉဝႃႈ ႁႂ်ႈလႆႈၾၢင်ႉသတိ ယႃႇပေဢွၵ်ႇၶၢဝ်းတၢင်းၵႂႃႇမိူင်းၸိူဝ်းၼႆႉ ၵွပ်ႈပိူဝ်ႈဝႃႈမၼ်းၸၢင်ႈပဵၼ်ၽေးၼႆၶႃႈၼေႃႈ။ မိူင်းတီႈဢၼ်လီမႆႈဢူၵ်းမႆႈၸႂ်ၼႃႇၼႆႉတႄႉၵေႃႈ တေမီးမိူၼ်ၸိူင်ႉၼင်ႇ မိူင်းဢီႇရၢၼ်း၊ ယူႇၶရဵၼ်း၊ သူးတၢၼ်း၊ သီးရီးယႃး၊ ရတ်ႉသျႃး လႄႈ တၢင်ႇဝၢၼ်ႈတၢင်ႇမိူင်း တီႈဢၼ်မီးပၢင်တိုၵ်း ပဵၼ်ပၢင်တိုၵ်းၼႂ်းမိူင်း ဝၢၼ်ႈမိူင်းဢမ်ႇၼိမ်သဝ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵူၼ်းၵေႃႉၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၸွၼ်ႇ ၶီႇတီႇဢႃႇၶူဝ်ႇ ၼႆၶႃႈ။ မိူဝ်ႈဢွၼ်တၢင်းၼႆႉၵေႃႈ ယၢမ်ႈပဵၼ်သၢႆလပ်ႉၶွင် CIA ၼႆၶႃႈ။ ၶဝ်လႆႈမႃးလၢတ်ႈၼႄတီႈသိုဝ်ႇၶၢဝ်ႇသေၵေႃႈ လၢတ်ႈၼႄလွင်ႈတၢင်းတီႈဢၼ်ၶဝ်လႆႈႁူပ်ႉထူပ်းမႃးၼႆၶႃႈ။ ၶဝ်ၼႆႉတႄႉၵေႃႈ တေလႆႈဝႃႈ ဢွၵ်ႇၶၢဝ်းတၢင်းၵႂႃႇ လၢႆတီႈလၢႆတၢင်း လၢႆဝၢၼ်ႈလၢႆမိူင်း ၵေႃႈတေမီးယူႇမွၵ်ႈ 72 မိူင်းၸိူဝ်းၼႆႉၼႆၶႃႈ။ လႄႈၶဝ်ၵေႃႈႁူပ်ႉထူပ်းႁၼ်ဝႃႈ ႁႃႈမိူင်းၼႆႉယဝ်ႉ ဢၼ်လီၵူဝ်လႄႈ ၸၢင်ႈပဵၼ်ၽေးလိူဝ်သေပိူၼ်ႈၼႆၶႃႈ။ ၶဝ်လၢတ်ႈဝႃႈ မိူင်းတီႈဢၼ်လီၵူဝ်ၼႃႇလိူဝ်သေပိူၼ်ႈသုတ်းသုတ်းၼႆႉတႄႉၵေႃႈ ၼိုင်ႈၼႆႉပဵၼ် ယေႇမႅၼ်ႇၼႆၶႃႈ။ ထီႉသွင်ၼႆႉပဵၼ် သူဝ်ႇမႃႇလီႇယႃႇၼေႃႈ။ ထီႉသၢမ်ၼႆႉပဵၼ်တီႈ ၵႃႇသႃႇၼႆၶႃႈ။ ထီႉသီႇၵေႃႈပဵၼ်တီႈ ဢႃႇၾၵႃႇၼိသတၢၼ်ႇၼႆဢေႃႈ။ ထီႉႁႃႈၼႆႉၵေႃႈပဵၼ် မၢင်ပွတ်းမၢင်တွၼ်ႈ တီႈမိူင်းပႃႇၵီႇသတၢၼ်ႇၼႆၶႃႈ။ ႁႃႈမိူင်းၼႆႉ ႁႂ်ႈလႆႈသတိၼႆၶႃႈဢေႃႈ။ ၶဝ်ယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၼႆ မိူၼ်ၼင်ႇတီႈၼႂ်းမိူင်းယေႇမႅၼ်ႇၼၼ်ႉၼႆ ၶဝ်ယၢမ်ႈဢွၵ်ႇၶၢဝ်းတၢင်းၵႂႃႇထိုင်ႁႃႈပွၵ်ႈႁႃႈၵမ်းၼႆၶႃႈ။ တီႈမိူင်းၼႆႉၼႆႉၵေႃႈ တေလႆႈဝႃႈ ၶဝ်ပႃးၼႂ်းသဵၼ်ႈၸိုဝ်ႈမိူင်းတီႈဢၼ်ၸၢင်ႈပဵၼ်ၽေးတီႈသုတ်း မၢႆထီႉသီႇၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ တီႈၼႂ်းဝၢၼ်ႈၼႂ်းမိူင်းၼၼ်ႉၵေႃႈ မၼ်းဢမ်ႇၼိမ်သဝ်းသေၵေႃႈ မၼ်းမီး လွင်ႈၶွင်ႉၶမ် ပၼ်ႁႃပတိၶၢတ်ႈ လၢႆၸိူဝ်ႉလၢႆမဵဝ်းၶႃႈၼေႃႈ။ ပႃးၸဵမ်ပၼ်ႁႃ လွင်ႈပၢႆးယူႇလီ လွင်ႈၺွပ်းၵူၼ်းၵႂႃႇ လႄႈၸိူင်ႉၼႆ မိူၼ်ၸိူင်ႉဝႃႈ ၺွပ်းၵူၼ်းၵႂႃႇ ယဝ်ႉၵေႃႈ ယွၼ်းငိုၼ်းၵႃႈထုတ်ႇတူဝ် လွင်ႈႁဵတ်းသၢင်ႈဢမ်ႇၼိမ်သဝ်းၼႂ်းပိုၼ်ႉတီႈ လႄႈၸိူင်ႉၼႆၵေႃႈ မၼ်းမီးႁဵတ်းၸိူင်ႉၼႆဢေႃႈ။ ပေႃးဝႃႈၶဝ်ၵႂႃႇတီႈမိူင်းၼႆႉမိူဝ်ႈလႂ်ၵေႃႈၼႆၶႃႈၼႃႇ ငဝ်းလၢႆးၼႆႉတႄႉၵေႃႈ ယႃႇပေဝႃႈတေတိူဝ်းလီမႃးၼႆ ယိင်ႈၶႅၼ်းၼႃႇလိူဝ်သေၵဝ်ႇ လိူဝ်သေၵဝ်ႇ ႁဵတ်းၸိူင်ႉၼႆတိၵ်းတိၵ်း ႁဵတ်းၼႆၶႃႈဢေႃႈ။ လႄႈမိူဝ်ႈၶဝ်ၵႂႃႇမႃး ပွၵ်ႈၵမ်းလိုၼ်းသုတ်းၼႆႉ ၶဝ်ၼႆႉၵေႃႈ လႆႈၵႂႃႇယူႇၵႂႃႇလိုဝ်ႈတီႈႁူင်းလိုဝ်ႈသဝ်းၼၼ်ႉတီႈလဵဝ်ၵူၺ်းၼႆၶႃႈ။ တီႈႁူင်းလိုဝ်ႈသဝ်းၼၼ်ႉ ၶဝ်ၼႆႉၵေႃႈ ႁဵတ်းႁူဝ်ႉၼႆႉ သုင်သုင်လူင်ဝႆႉၼႆၶႃႈၼေႃႈ ပိူဝ်ႈတႃႇတေႁႄႉၵင်ႈၼင်ႇႁိုဝ် ၵူၼ်းဢၼ်ဢမ်ႇလီဢမ်ႇလၵ်ႉ ၸၢင်ႈၶဝ်ႈမႃးလႄႈ ပိူဝ်ႈတႃႇတေၸၢင်ႈႁႄႉၵင်ႈပႃး လွင်ႈမၢၵ်ႇဝႃႈ လွင်ႈပွႆႇမၢၵ်ႇဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ ဢၼီႇလႅပ်ႉၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း မိူင်းတီႈဢၼ်လီၵူဝ်လႄႈ ၸၢင်ႈပဵၼ်ၽေးလိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉၼႆႉၼႆၶႃႈၼေႃႈ ၵေႃႈဢမ်ႇပႃးမိူင်းႁူမ်ႈတုမ် ႁဵတ်းၼႆၶႃႈၼႃႇ။ ၵမ်းၼႆႉၶႃႈသမ်ႉ တေၶႂ်ႈယွၼ်းမႃးပၢႆးၼႄပၼ် ပီႈပီႈၼွင်ႉၼွင်ႉႁဝ်းၶႃႈၼေႃႈဝႃႈ ယွၼ်ႉပိူဝ်ႈသင်လႄႈ မိူင်းဢမေႇရိၵႃႇၼႆႉ ႁႄႉႁၢမ်ႈဢမ်ႇပၼ်ၵူၼ်းမိူင်းႁူမ်ႈတုမ်ၼႆႉ ၶဝ်ႈၵႂႃႇမိူင်းၶဝ် ဢမ်ႇပၼ်ယွၼ်းဝီႇသႃႇဝႃႈသင်ဝႃႈၸိူင်ႉၼႆ ယွၼ်ႉပိူဝ်ႈသင်ၶႃႈၼႆၶႃႈၼေႃႈ။ ဢေႃႈၶႃႈ တၢင်းပွတ်းတွၼ်ႈဢေးသျႃးၼႆႉၶႃႈၼႃႇ ဢၼ်ၺႃးၼႆႉၵေႃႈ တေမီးယူႇသွင်မိူင်းၶႃႈၼေႃႈ မိူင်းႁူမ်ႈတုမ် ပေႃးယဝ်ႉၵေႃႈ မိူင်းလၢဝ်း ႁဵတ်းၸိူင်ႉၼႆၶႃႈ။ လွင်ႈၼႆႉၼႆႉၵေႃႈ လႆႈႁၼ်လၢႆၵေႃႉ တီႈဢၼ်ပိူၼ်ႈဢွၵ်ႇမႃးလၢတ်ႈၼႄ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတၢင်းၾၢႆႇဢၼ်ၽူႈမီးပုၼ်ႈၽွၼ်းၶဝ် ပိူၼ်ႈတႅမ်ႈဝႆႉတႄႉၵေႃႈၼႆ လွင်ႈတၢင်းတီႈဢၼ်ပိူၼ်ႈႁႄႉႁၢမ်ႈဢမ်ႇပၼ်ၵူၼ်းမိူင်းႁူမ်ႈတုမ် ယွၼ်းဝီႇသႃႇၶဝ်ႈမိူင်းၼႆႉၶႃႈၼႃႇ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၼႆ ၵူၼ်းတီႈဢၼ်ပိူၼ်ႈယွၼ်းဝီႇသႃႇမႃးလႄႇမႃးဢႅဝ်ႇ မႃးၶိုၼ်ႈႁဵၼ်းဝႃႈၸိူင်ႉၼႆၼႆႉ မႃးယဝ်ႉၵေႃႈ ဢမ်ႇၶိုၼ်းပွၵ်ႈၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ ႁဵတ်းသင်ၼႆ ဢူဝ်ႇဝႃႇသတေးၼႆၶႃႈၼေႃႈ။ မိူၼ်ၼင်ႇမၢင်ၵေႃႉၼႆႉ ၶဝ်ၵေႃႈတေယွၼ်းဝီႇသႃႇ မိူဝ်ႈတႄႇမၼ်းတႄႉၵေႃႈ ယွၼ်းဝႃႈ မႃးလႄႇမႃးဢႅဝ်ႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈမႃးထိုင်တီႈမိူင်းၼႆႉယဝ်ႉၼႆၵေႃႈ ထိုင်ၶိင်ႇၶၢဝ်းယၢမ်း ဝီႇသႃႇမူတ်းသဵင်ႈယဝ်ႉ သမ်ႉဢမ်ႇၶိုၼ်းပွၵ်ႈႁႅဝ်ၵေႃႈ သိုပ်ႇယူႇထႅင်ႈ ႁဵတ်းၸိူင်ႉၼႆ။ မၢင်ၵေႃႉၵေႃႈ မႃးႁဵၼ်းၶႃႈၼေႃႈ မႃးႁဵၼ်းႁေ ၽိူဝ်ႇဝႃႈႁဵၼ်းယဝ်ႉၵေႃႈ သမ်ႉဢမ်ႇၶိုၼ်းပွၵ်ႈ ႁဵတ်းၼႆ မၼ်းၼမ်ၼႃႇၶႃႈဝႃႈၼႃႇ ၼမ်ႁႅင်းတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆဢေႃႈ။ ႁေလႄႈ မၢင်ၵေႃႉၼႆႉ လႆႈငိုၼ်းတိုၼ်းမႃးၼေႃႈ ပိူၼ်ႈႁွင်ႉဝႃႈ သၵေႃးလႃးသျိပ်ႉ ႁဵတ်းၼႆ မၼ်းတေမီး ဢမ်ႇၸႂ်ႈၶႃႈ မိူဝ်ႈၵူႈပွၵ်ႈ မိူဝ်ႈၵူႈပွၵ်ႈၼႆႉၶႃႈၼႃႇ ပိူၼ်ႈၼႆႉၵေႃႈ တေမီးပၼ်ငိုၼ်းတိုၼ်း တွၼ်ႈတႃႇၵူၼ်းၼုမ်ႇ တီႈပဵၼ်ၵူၼ်းတီႈမီးတၢင်းၶတ်းၸႂ် ၶႂ်ႈၵႂႃႇႁဵၼ်းၵႂႃႇသွၼ် ႁေၵေႃႈ ပိူဝ်ႈတႃႇတေမႃးပူၵ်းပွင်ၶိုၼ်း ၼႂ်းဢိူင်ႇဝၢၼ်ႈပိုၼ်ႉတီႈ ႁဵတ်းၸိူင်ႉၼႆၼေႃႈ။ ပိူၼ်ႈၵေႃႈမီးၶူင်းၵၢၼ် ႁဵတ်းၸိူင်ႉၼႆ။ ႁေလႄႈ မိူဝ်ႈတေမႃးၼႆႉ ပိူၼ်ႈၵေႃႈမီးလွင်ႈသၢင်ႈလၢင်းၶႃႈၼေႃႈ ဝႃႈ ပေႃးဝႃႈၵႂႃႇႁဵၼ်းမႃးယဝ်ႉ တေလႆႈပွၵ်ႈၶိုၼ်းမႃးတီႈဝၢၼ်ႈ ႁေၵေႃႈ မႃးႁဵတ်းၵၢၼ်ပူၵ်းပွင် ႁဵတ်းၼႆ တႃႇၶၢဝ်းတၢင်းၵႃႈႁိုဝ်ၵႃႈႁိုဝ်ၼႆ ပိူၼ်ႈၵေႃႈမၵ်းမၼ်ႈမၵ်းၶၢၼ်းဝႆႉၼၼ်ႉယဝ်ႉၶႃႈၼႃႇ။ ၵူၺ်းၵႃႈဝႃႈ ၵူၼ်းမၢင်ၸိူဝ်းၼႆႉၶႃႈၼေႃႈ ပေႃးဝႃႈၵႂႃႇထိုင်ယဝ်ႉ ႁဵၼ်းယဝ်ႉ ယႃႇယဝ်ႉၼႆၵေႃႈ သမ်ႉဢမ်ႇပွၵ်ႈၶိုၼ်းမိူင်းၼႆၼေႃႈ သမ်ႉသိုပ်ႇယူႇၵႂႃႇႁဵတ်းၼၼ်ၼႆ။ ဢၼ်ၼႆႉၵေႃႈ ႁဵတ်းႁႂ်ႈၶူင်းၵၢၼ်မၢင်ၶူင်းၵၢၼ်ၼႆႉၶႃႈၼႃႇ ပိူၼ်ႈၵေႃႈပိၵ်ႉတိုဝ်ႉတၢင်းပႅတ်ႈ ႁဵတ်းၸိူင်ႉၼႆ။ လွင်ႈၼႆႉၵေႃႈ ႁဵတ်းႁႂ်ႈဢၼ်ပဵၼ်ၵူၼ်းၼုမ်ႇသႅၼ်းပၢၼ်လင်ၶႃႈၼေႃႈ ပိူၼ်ႈၵေႃႈလွမ်ၸႂ်လဵၵ်ႉၶေႃးၶူမ်ဝႆႉယူႇၼၼ်ႉၶႃႈၼႃႇ။ ဢၼ်ၼႆႉတႄႉၵေႃႈ ၶႃႈလႆႈဢုပ်ႇတူၺ်းၽူႈႁူႉၶၢဝ်ႇၶႃႈၼေႃႈ ပိူၼ်ႈၵေႃႈပၢႆးၼႄ မိူၼ်ၸိူင်ႉၼင်ႇဝႃႈ ပေႃးဝႃႈမီးၵူၼ်းႁဵတ်းၸိူင်ႉၼႆတိၵ်းတိၵ်းၼေႃႈ မိူၼ်ၼင်ႇဝႃႈလႆႈတိုဝ်ႉတၢင်း ၵႂႃႇႁဵၼ်းၵႂႃႇႁၢင်ႈယဝ်ႉ ႁဵၼ်းယဝ်ႉၵေႃႈ ဢမ်ႇၶိုၼ်းပွၵ်ႈမႃးႁဵတ်းၼႆ ၶူင်းၵၢၼ်ပရူဝ်ႇၵျႅၵ်ႉၸိူဝ်းၼႆႉ ပိူၼ်ႈၵေႃႈဝူၼ်ႉဝႃႈ ပေႃးဝႃႈပၼ်ငိုၼ်းတိုၼ်းၶဝ်ႁေၵေႃႈ ၶဝ်ၵႂႃႇႁဵၼ်းၼွၵ်ႈမိူင်းႁေ ၶဝ်ဢမ်ႇၶိုၼ်းပွၵ်ႈမႃးၵူၺ်းယူဝ်ႉ ႁဵတ်းၼႆႁေလႄႈ ႁဵတ်းႁႂ်ႈၵူၼ်းၼုမ်ႇသႅၼ်းႁုၼ်ႈမႂ်ႇ တီႈဢၼ်ပိူၼ်ႈမီးတၢင်းၶတ်းၸႂ် ယဝ်ႉၵေႃႈ ၶႂ်ႈၵႂႃႇၶိုၼ်ႈႁဵၼ်းတႄႉ ယဝ်ႉၵေႃႈ ၶႂ်ႈမႃးပူၵ်းပွင်ၶိုၼ်းဢိူင်ႇဝၢၼ်ႈပိုၼ်ႉတီႈၼႆၵေႃႈ ၶဝ်ၵေႃႈႁၢမ်းတိုဝ်ႉတၢင်းၵႂႃႇၼၼ်ႉၶႃႈၼႃႇ။ ၵေႃႈဢမ်ႇလႆႈတိုဝ်ႉတၢင်းၵႂႃႇ ႁဵတ်းၸိူင်ႉၼႆၵေႃႈ တေလႆႈဝႃႈပဵၼ်လွင်ႈတီႈလီၶေႃးၶူမ် တွၼ်ႈတႃႇၵူၼ်းသႅၼ်းႁုၼ်ႈမႂ်ႇ ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ပိူၼ်ႈပၢႆးၼႄ မိူၼ်ၼင်ႇ မၢင်ၸိူဝ်းတီႈဢၼ်ၵႂႃႇႁဵၼ်းလႅၵ်ႈပဵၼ်ႇၵေႃႈလႄႈသင် ၵႂႃႇလႄႇၵႂႃႇဢႅဝ်ႇၵေႃႈလႄႈသင်ၼႆ ၵႂႃႇယဝ်ႉႁေၵေႃႈ ဢမ်ႇပွၵ်ႈမႃး ဢမ်ႇပွၵ်ႈမႃးၶိုၼ်း ႁဵတ်းၼႆၼႆ မၼ်းၵေႃႈႁဵတ်းႁႂ်ႈ တူဝ်ၶဝ်တႄႉၵေႃႈ လႆႈလီၵႂႃႇၶႃႈၼေႃႈ။ ၵူၺ်းၼႃႇဝႃႈ မၼ်းပိၵ်ႉတိုဝ်ႉတၢင်းပႅတ်ႈၵူၼ်းတင်းမိူင်း ႁဵတ်းၸိူင်ႉၼႆလႄႈ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီၶေႃးၶူမ်ၼႃႇ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢမ်ႇႁဵတ်းၸိူင်ႉၼႆၼႆၼႆႉ ပေႃးဝႃႈပိူၼ်ႈဢမ်ႇပိၵ်ႉၼႆၶႃႈၼေႃႈ မၼ်းၵေႃႈယင်းမီးတိုဝ်ႉတၢင်း မိူၼ်ၸိူင်ႉၼင်ႇမၢင်ၵေႃႉၶႃႈၼေႃႈ ပိူၼ်ႈၵေႃႈၶႂ်ႈမႃးဢႅဝ်ႇတႄႉတႄႉၼႆၼေႃႈ ၼိုင်ႈၸူဝ်ႈၼိုင်ႈၸၢတ်ႈ ၶႂ်ႈမီးတိုဝ်ႉတၢင်းၵႂႃႇၽႅဝ် ၵႂႃႇလႄႇၵႂႃႇႁၢင်ႈႁဵတ်းၼႆ။ ပေႃးဝႃႈပိၵ်ႉႁဵတ်းၼႆယဝ်ႉၼႆၵေႃႈ ႁဵတ်းႁႂ်ႈၵူၼ်းတင်းၼမ်ၼႆႉ ပိူၼ်ႈၵေႃႈဢမ်ႇမီးတိုဝ်ႉတၢင်းပႅတ်ႈႁဵတ်းၼႆၼႆႉၼႃႇ။ ဢေႃႈ လွင်ႈတၢင်းငဝ်ႈငႃႇမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈၼေႃႈ။ တွၼ်ႈတႃႇၵူၼ်းတီႈဢၼ်ဝႃႈ ၵႂႃႇလႄႇ ဢမ်ႇၼၼ်ၵေႃႈ ၵႂႃႇႁဵၼ်း လႆႈငိုၼ်းတိုၼ်း ၵႂႃႇႁဵၼ်း ႁဵမ်ပွၵ်ႈမႃးၼၼ်ႉ ပိူၼ်ႈၵေႃႈ လႅပ်ႈတေမီးလွင်ႈမီးတၢင်းၶွင်ပိူၼ်ႈယူႇလႄႈယူႇၼေႃႈ။ ၼၼ်ႉတႄႉ ႁဝ်းၶႃႈၵေႃႈဢမ်ႇႁူႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢိင်ၼိူဝ်လွင်ႈႁဵတ်းတၢင်းသၢင်ႈ ဢၼ်ၵူၼ်းသႅၼ်းၼႃႈ ႁဵတ်းၵႂႃႇၸိူင်ႉၼၼ်ႁေၵေႃႈ မၼ်းၵေႃႈႁဵတ်းႁႂ်ႈပိၵ်ႉဢူဝ်းၵၢတ်ႇ တိုဝ်ႉတၢင်းၵူၼ်းသႅၼ်းပၢၼ်လင်ၼႆၼၼ်ႉၶႃႈၼႃႇ။ မိူၼ်ၼင်ႇ မိူဝ်ႈဝႃးမိူဝ်ႈၸိုၼ်းၼႆႉ ၶႃႈႁဝ်းၼႆႉၵေႃႈ လႆႈႁၼ်ၵူၼ်းၼုမ်ႇပီႈၼွင်ႉလၢဝ်းၶဝ်ၼေႃႈ ပိူၼ်ႈၵေႃႈမႃးလၢတ်ႈၶႃႈၼႃႇ။ မၢင်ၵေႃႉ ပိူၼ်ႈၵေႃႈမႃးပွင်ႇၶႃႈၼေႃႈ ဝႃႈ ဢူဝ်း ၶဝ်ၸိူဝ်းၼႆႉ ႁဵတ်းၸိူင်ႉၼႆလႄႈ ပိၵ်ႉတိုဝ်ႉတၢင်းပႅတ်ႈၵူၼ်းၼုမ်ႇသင်သင် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၼၼ်ႉယဝ်ႉ လွင်ႈတၢင်းတီႈဢၼ်ပိူၼ်ႈပႅၼ်ႇ ဢမ်ႇၼၼ်ၵေႃႈ ႁဵတ်းႁၢမ်ႈၵေႃႈ ယွၼ်ႉပိူဝ်ႈၸိူင်ႉၼႆယဝ်ႉၼႆၶႃႈၼေႃႈ။ မႃးယဝ်ႉ ဢမ်ႇၶိုၼ်းပွၵ်ႈၵၼ်ၼႆၶႃႈၼႃႇ ပီႈၼွင်ႉႁဝ်း။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ၶႂ်ႈပၼ်တၢင်းၶႆႈၸႂ် ဢမ်ႇၼၼ်ၵေႃႈ ၶေႃႈလႂ်တွၼ်ႈလႂ် တီႈမၼ်းဢမ်ႇတႅၵ်ႇလႅင်းၼႆၵေႃႈ တွင်ႈထၢမ်မႃးလႆႈၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။